ဢေႃႈ ဝၼ်းမိူဝ်ႈၼႆႉ ၶႃႈႁဝ်း မေႃလိၵ်ႈဢွၼ်ႇ သၢင်ႇၵုင်ႇမႃႇ ဝဵင်းၵူတ်ႉၶၢႆ တေမႃးယွၼ်းၽတ်းႁေႃးသၢင်ႈသဵင် ဢၼ်ပဵၼ်လိၵ်ႈမၢၵ်ႇယွၼ်းသူးဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ထူၼ်ႈထိုင် 59 ပီ ဢၼ်မေႃလိၵ်ႈဢွၼ်ႇ ၸၢႆးသိူဝ် ဝဵင်းမိူင်းသၢတ်ႇ ပိဝ်ႉထုတ်ႇတႅမ်ႈဢွၵ်ႇဝႆႉၼၼ်ႉသေလႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸႄႈၵူႈတိူင်း ၵူႈမိူင်းၵူႈဢိူင်ႇ ပေႃးတေလႆႈႁူမ်ႈႁွမ်းသႃႇထု ဢၼုမေႃးတၼႃႇ ႁူမ်ၸူမ်းဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈၼၼ်ႉၼႆလႄႈ ၶႃႈႁဝ်း ၸင်ႇတေလႆႈမႃးၽတ်းႁေႃးသၢင်ႈသဵင်သေ လူႇတၢၼ်းၵႂႃႇ ဝႃႈၼႆတီႈၶႃႈဢေႃႈ။ သႃႇထု ဢေႃးၵႃႇသ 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 တမ်ႇတီႇ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ တူၼ်သြႃႇၶူးၾႃႉ ၵုင်ႇမုၼ် ဢၼၼ်ႇတေႃး ဢၼၼ်ႇတ ယႂ်ႇၵႂၢင်ႈ ႁွမ်ႁၢင်ႈမုင်ႈသုမ်ႇ ယွၼ်းဝႆႈၵိူဝ်ယမ် မိူဝ်ႈၼႆႉ ၶႃႈႁဝ်း ၸၢႆးသိူဝ် မေႃလိၵ်ႈ ၸရေး ယွၼ်းလႆႈသပ်းသေ ထႅဝ်သၢႆ ပုၼ်ႈပိူၼ်ႈပုၼ်ႈႁဝ်း ၵူၼ်းလၢႆငိၼ်းတုင်း ဢဝ်ၸဵမ်ဢၢဝ်ၼၢႆးလုင်း မူႇၵူၼ်းၼမ် ပေႃးလႆႈငိၼ်းထွမ်ႇ မၢႆမၢတ်ႈၶႃႈၼေႃႈ။ ဢေႃႈ ႁႂ်ႈပေႃးၶဝ်ပဵၼ်ၽိုၼ်လီ ႁူမ်ႁူမ်ၸူမ်းၸူမ်း ၺႃးလူမ်းၵၢၼ်လီ ၽွင်းမိူဝ်ႈလိူၼ်ပီ ထိုင်ထွင်ယၢမ်းၶႃး ဝၼ်းၵိူတ်ႇၸဝ်ႈပေႃႈတူၼ်သိၼ် ၶူးဝႃးလွတ်ႈဝဝ်း လမ်တိုၼ်းၸိုၼ်ႈၸၢင်ႇမႂ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၸိုဝ်ႈသႂ် ဝၼ်းထီႉ 5 လိူၼ် 1 ပီ 2023 ဢမ်ႇၼၼ် မႅၼ်ႈမိူဝ်ႈပီသႃႇသၼႃႇ 2566 ဝႃႇ ပုၼ်ႈတႃႇပီတႆး 2117 ၼီႈ ႁွတ်ႈတီႈလိူၼ်ၵမ်မူၼ်း ၸိုဝ်ႈတၢင်ႇ ၶဝ်ႈပဵၼ်ဝၼ်းၵိူတ်ႇတူၼ်သၢင်ႇၶမ်း ၸဝ်ႈၵႅင်ႉယဵၼ်ငႄႈသၢၼ်းမႂ်ႇ ထိုင်ႁွတ်ႈၶၢဝ်းယၢမ်းၶႃႈယဝ်ႉ ဢေႃႈ။ ပီၼႆႉ ဢႃႇယုဢသၢၵ်ႈၶမ်းၸဝ်ႈ လႆႈမႃးယဝ်ႉ 59 ပီ ဝႃႇတေႃႇၸဝ်ႈႁဝ်းသမ်ႉ လႆႈမႃးယဝ်ႉ 37 ဝႃႇ တူၼ်သြႃႇဢၼၼ်ႇတ ၵုင်ႇၵႂၢင်ႈၽုင်ယႂ်ႇ မီးၸိုဝ်ႈလိုဝ်းႁူင် တူၺ်းလူး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၼႆႉ တႄႇၸႃႉၶိုၼ်ႈပဵၼ်သၢင်ႇသႃႇမၼေႇ မိူဝ်ႈသၢၵ်ႈလႆႈ 11 ၶူပ်ႇပီပၢႆ ဝၼ်းသၢႆတူၵ်းတႅၼ်း လၢႆပိူင်ၸေႈသႅၼ်း ၵႅၼ်ႇတိူဝ်းလူင် ထႅမ်သၢင်ႈပႃႇရမီႇ ၶမ်းၸဝ်ႈမႃးယဝ်ႉ ဢေႃႈ။ တေႃႇပေႃးထိုင် ပီသႃႇသၼႃႇ 2529 ဝႃႇ ၸင်ႇၵွႆႈၶိုၼ်ႈပဵၼ်ၸၢင်းၶမ်း ၼႂ်းလမ်းႁေႃၸႂ်သၢၼ်သႂ် မီးတြႃးႁေႃးၵျႃႇ ပၼ်ၽီပၼ်သၢင် ပၼ်သတ်းပၼ်ၵူၼ်း သိူဝ်းလူၼ်ႉတီႈၼႂ်းၵုင်ႇၸမ်ႇပူႇ ၶမ်းၸဝ်ႈသွၼ်ပၼ် ႁႂ်ႈမေႃၵိၼ်မေႃဝႆႈ မေႃယူႇမေႃလူႇ ၼႂ်းၶၢဝ်းတၢင်းသႃႇသၼႃႇ 48 ပီမႃးၼႆႉ ၶမ်းၸဝ်ႈၶႂ်ႈၵႆႉသွၼ် သင်ႇၵႃႈၼင်ႇပဵၼ် လၢႆးလတ်းၶႂ်ႈႁေႃးမွၵ်ႇ ဢဝ်ဢွၵ်ႇတေႃႉသူင်ႇ ယိုၼ်ႈၵုင်ႇၶိုၼ်ႈၽုင်းထူႇ တြႃးၸဝ်ႈႁွင်ႇႁၢင်ႈ ဝၢင်းယိုၼ်ႈပၼ်ႁဝ်းတႄႉယဝ်ႉ ဢေႃႈ။ ၵွပ်ႈပိူဝ်ႈၶမ်းၸဝ်ႈမီးၵုင်ႇမုၼ်ယႂ်ႇၼႃႇ တွၼ်းထူၼ်ႈဢၼ်လႆႈၽုၵ်ႇတွၼ်ႈၵၢၼ်လီၵုသူဝ်ႇ ပုၵ်ႉၵူဝ်ႇၵူၼ်းၵျႃႉ မေႃယိုၼ်ႈ ဝၢင်းမျႃႉတႃႇၼမ်ႇ ဢိၵ်ႇလူၺ်ႈလၢႆလွင်ႈလၢႆ သမ်ႇၸုၼ်ႉမႅင်ႇႁႂ်ႈ ၵႆၵႂ်ႈယေႃးလူႇ ဝၼ်းၶမ်ႈၶိုၼ်းပီ ၶမ်းၸဝ်ႈႁဵတ်းလီ ၵၢၼ်လီၸဝ်ႈႁဝ်းၼၼ်ႉ ဢမ်ႇၸၢင်ႈဢဝ်သင်မႃးတႅၵ်ႇမႃးၼိူင်း ၼႂ်းမိူင်းၵၢင်ၵုၼ် ၼၢင်းၼၢင်းၶုၼ်ၶုၼ် ႁူႉထိုင်ၵျေးၸူး တွၼ်ႈသိၼ်တွၼ်ႈထူး မႂ်ႇသၢၼ်သီၵူႈမိူဝ်ႈ ငဝ်းဢွၵ်ႇသၢႆႁိူဝ်ႈတႄႉယဝ်ႉ ဢေႃႈ။ ၵိုင်ႇတၢၼ်ႇၸဝ်ႈႁဝ်း ယွၼ်းသူးၶိုၼ်ႈပဵၼ် သမ်ႇမႃႇသမ်ႇပုတ်ႉထ မုၼ်မျၢတ်ႈၶမ်းၽြႃးပႃးပၢႆ မိူဝ်းၼႃႈဝၼ်းသၢႆ တင်းမႃးၸၵႃႇၶၢၼ်ႉသေႃး ဢဝ်တူဝ်ဢဝ်ၸႂ်ၽိုၵ်းၵႅင်ႈ ၸွမ်းတၢင်းၸဝ်ႈထီႇဝီႇ ၽြႃးၵူႈသူသူ။ ၵွပ်ႈပိူဝ်ႈၼႆယဝ်ႉ ပီႈၼွင်ႉတႆးႁဝ်းၶႃႈ တင်းမူတ်းတင်းသဵင်ႈတီႈၶႃႈဢေႃႈ၊ ၽွင်းမိူဝ်ႈၶမ်းၸဝ်ႈထႅမ်သၢင်ႈ ၽၼ်းၸိူဝ်ႉပႃႇရမီႇ ၸႅၼ်ႇၸီႇၸၢတ်ႈၽဝၸင်ႇၼႆ ဢုပ်ႇၶႆႈႁေႃးယူႇ တြႃးၸဝ်ႈသဵင်ထမ်း ၸိုမ်းၶဝ်ႈၸႂ်လမ်းလႅဝ် ဢေႃႈ။ တႃႇႁႂ်ႈႁူပ်ႉထူပ်းဝႆႈသႃ ႁူမ်ႈလူႇႁူမ်ႈတၢၼ်း ၼေႃႇလွင်းၽြႃးဢၼ်ဝႃႈၼႆႉ ဢမ်ႇငၢႆႈတေႃႇတေႃႇ တူၼ်ၼေႃႇသမ်ႇၽႃႇရ မႂ်ႇမျၢတ်ႈ ယႃႇၵၢတ်ႈသဝ်းယူႇ ပၼ်လုတ်ႈႁၢမ်းလၢႆ ဢၼ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်း လႆႈမႃးတႄႇတင်ႈၽဝၸၢတ်ႈပၢၼ်ပဵၼ်တႆးၼႆႉၵေႃႈ လႆႈဝႃႈပဵၼ်ၵၢမ်ႇလီသူၸဝ်ႈႁဝ်းၶႃႈတင်းၸိူဝ်း ပဵၼ်တီႈပိုင်ႈဢိင်တႂ်ႈၵိူဝ်းၶိင်ႇဝၼ်းသၢႆ ၸၢတ်ႈၼႆႉၸၢတ်ႈၼႃႈၶႃႈယဝ်ႉဢေႃႈ။ ၸင်ႇဝႃႈပီၼႆႉ လိူၼ်ၼႆႉ ဝၼ်းၼႆႉ ၶဝ်ႈပဵၼ်ဝိၸႃႇတမင်ႇၵလႃႇ ဝၼ်းၵိူတ်ႇၸဝ်ႈႁဝ်း ႁႂ်ႈပေႃးသိူဝ်းယဝ်ႉၼႂ်းပၢၼ် လၢတ်ႈၶၢၼ်သူးတွင်း ၵိုၼ်းၼွင်ႉထၢၼ်ႇတိူဝ်းလၢႆ ၸေးၵူႈဢိူင်ႇယႂႃႇ ပီႈၼွင်ႉတႆးႁဝ်း ၼႂ်းမိူင်းတႆး မိူင်းထႆး မိူင်းၶႄႇ ဢမ်ႇဢေႇႁဵတ်းသၢင်ႈ ၵႅပ်ႈၵႂၢင်ႈၼမ်ၼႃႇ ဝၼ်းၵိူတ်ႇဝိၸႃႇတမင်ႇၵလႃႇ ၶမ်းၸဝ်ႈ တႄႉၼင်ႇဝႃႈ ၶၢဝ်ႇသႃႇတိူဝ်းၵႂႃႇ ပေႃးႁွတ်ႈလၢႆဝၢၼ်ႈလၢႆမိူင်းတႄႉယဝ်ႉဢေႃႈ။ ၸင်ႇဝႃႈ ဢွင်ႈတီႈႁဝ်းၶႃႈ ၸိုင်ႈထႆးၵဵင်းမႆႇၼႆႉၵေႃႈ ယင်းဢၼ်ၸတ်းတႅင်ႇ ႁဵတ်းမႅင်ႇၶမ်းၸဝ်ႈ ၼုမ်ႇၼုမ်ႇထဝ်ႈထဝ်ႈ သႅၼ်းလဵၵ်ႉသႅၼ်းယႂ်ႇ ၵဝ်ႇမႂ်ႇယုၵ်ႉယဵပ်ႇယၢင်ႈတမ်ႇၽႃႇ မႃးႁွတ်ႈၽႂ်ၶၼ် ယွၼ်းသူးတွင်းပၼ် ဝၼ်းၵိူတ်ႇၸဝ်ႈႁဝ်းပီၼႆႉ ႁဝ်းၶႃႈပီႈၼွင်ႉႁႅင်းၵၢၼ်ယၢၼ်မိူင်း ၼမ်လၢႆယိင်းၸၢႆး ၶိင်းၼၢႆးသၢမ်ပၢၼ် မီးတင်းၸႂ်လီၸႂ်ဝၢၼ် တွၼ်းၵႄႈၶၢၼ်သဵင်သမ်ႉသေ တႅင်ႇၶတ်းယၢၼ် ယိုၼ်ႈသူင်ႇထိုင်ႁွတ်ႈၶမ်းၸဝ်ႈႁဝ်းဢေႃႈ။ ယွၼ်းသူးႁႂ်ႈၶမ်းၸဝ်ႈလွတ်ႈၽေး ဝၼ်းဝၼ်းၶိုၼ်းၶိုၼ်းၼႂ်းပီ ပဵၼ်တီႈႁဝ်းၶႃႈၵႃႈလီယၢဝ်းယိုၼ်း ၵိုၵ်းပိုၼ်းႁွတ်ႈႁဵင်း ဢၼ်ဝဵင်းၼိပ်ႉပုတႃႇ ၼွမ်းဝႆႈပူႇၸႃႇ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁဝ်းၶႃႈယူႇလီသုင်ဝၢၼ် ႁဵတ်းၵၢၼ်ၽႄတိူၼ်းသႃႇသၼႃႇ ဢွၼ်ႁဝ်းၶႃႈတၵႃႇၸေးၵူႈၸွၵ်းၸဵင်ႇဝၢၼ်သိူဝ်းသႃႇ ၸွမ်းလူၺ်ႈမုၼ်ငဝ်းၸဝ်ႈၼေႃႈ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁဝ်းၶႃႈဢႃႇယုယိုၼ်းယၢဝ်း 120 တဵမ်ထူၼ်ႈမူၼ်ႈၼႂ်းသႃႇသၼႃႇ ပဵၼ်တီႈႁဝ်းၶႃႈဢေႃးၵႃႇၶုပ်းမွပ်ႈၵူမ်ႈ ၶေႃႁွမ်ယၢမ်းၶႃႈ ဝၼ်းၶမ်ႈၶိုၼ်းၼႂ်း ၵတ်းၸိုၼ်ႈဢေးၸႂ်။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်းႁဝ်း ထၢင်ႇႁၢင်ႈယူႇသဝ်းလူမ်ၸႂ် ပီၼႂ်ၶိုၼ်းဝၼ်းၸဵဝ်းတၼ်းၵၢၼ်လီ သုၵ်ႈသီႁေႃးထမ်း ၵမ်းၵမ်းပိုတ်ႇပိူင်သႂ် ႁေႃးဢၢၼ်ႇပၼ်ႁႂ်ႈႁဝ်းၶႃႈလူၺ်ႈတႃႉဢေႃႈ။ ယွၼ်းသူးႁႂ်ႈၸဝ်ႈပေႃႈၶူးဝႃးဝုၼ်းၸုမ်ႉ တွၼ်ႈသိၼ် ပႆယၢင်ႈတမ်းတိၼ်မိူဝ်းၽႅဝ် တီႈလႂ်ၵေႃႈလၢႆ ဝၼ်းငၢႆးၼႂ်းပၢၼ် ႁႂ်ႈလႆႈသုၵ်ႉမၢၼ်တၢင်းသိူဝ်း တႂ်ႈၵိူဝ်လွင်ႈမဵဝ်းလႂ် ပေႉပဵင်းၸႂ်ၼင်ႇၵႃႈၶမ်းၸဝ်ႈလူဝ်ႇယႃႇ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်းႁဝ်းၶႃႈ ယႃႇမီးတၢင်းမႆႈယေႃးၵႃႇ ဢၼႃႇတူၵ်းတိူဝ်ႉ ၼႂ်းၼိူဝ်ႉဢဵၼ်လွတ်ႈ ႁႂ်ႈၸိုၼ်ႈသႂ်ပွတ်ႇၸဝ်ႉ တေႃႇၶမ်းသိူဝ်းသႃႇ ပီၼႆႉၶိုၼ်းဝၼ်းလူၺ်ႈတႃႉဢေႃႈ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၺၢၼ်ႇၶႂၢင် ၸဵဝ်းဢွင်ႇသႂ်ၸိုၼ်ႈ ၸဵဝ်းၶိုၼ်ႈမိူဝ်းပဵၼ် ဢၸိင်ႇတေႇယႃႉ ၽြႃးပဵၼ်ၸဝ်ႈထႅင်ႈၼိုင်ႈသူ ၽုင်းထူႇတီႈလေႃးၵၺၢၼ်ႇ ၸႅင်ႈမဝ်ႁႅင်းသင်ႇထႃႇ မိူၼ်ၼႃႈၶႃႈပၢႆ ၸဵဝ်းႁႂ်ႈထိုင်ႁွတ်ႈယိူင်းမၢႆ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တွၼ်ႈသိၼ်မိူင်းၽူင်း ယႃႇႁႂ်ႈလႆႈၸပ်းတူင်းပဵၼ်ၼၢဝ် ႁႂ်ႈၸိုၼ်ႈႁႂ်ႈၶၢဝ် ၼႂ်းပီၶိုၼ်းဝၼ်း ၽေးၶဵၼ်ၸဵပ်း ၸဵပ်းၶၼ်ၶၼ် ယႃႇမႃးၵၢႆ တိူဝ်ႉထုၵ်ႇတူဝ်ႁၢင်ႈ ၶမ်းၸဝ်ႈႁဝ်းၼေႃႈဢေႃႈ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သဵင်လီ ၽေးၶီႈႁႂ်ႈဢၼ်ၵၢင်လွႆး ယႃႇႁႂ်ႈၸပ်းၸွႆးသေပိူင် မူတ်းဢိူင်ႇသၢၼ်ပဵၼ်ၵၢၼ်ၶမ်း ၸိူၵ်ႈမၢင်မၢႆ ႁႂ်ႈလႆႈၵျေႃႇမူၼ်ႈတႃႇသေႇ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ တႄႇၸဵမ် ၸဝ်ႉလႃႈဝၼ်းၸၢႆး ၵၢင်ၶမ်ႈၵၢင်ၶိုၼ်း တေႃႇထိုင်လႅတ်ႇဢွၵ်ႇ ၼႂ်းၶွၵ်ႈယင်ႉယွၼ်ႇ လိုဝ်ႈသဝ်းၼႄ ၵၢင်လွင်ႈၶဵၼ်ၽေး ၵတ်းၸိုၼ်ႈယဵၼ်ဢေးလူၺ်ႈတႃႉ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ ၵုင်ႇယႂ်ႇ ယႃႇပေထူပ်းသႂ်ႇတၢင်းၸႃႉ မႃးယႃႉမႃးထၢၵ်ႇ လွင်ႈဝႃႈလမ်းပၢၵ်ႇ တုၵ်ႉလိူတ်ႈမႆႈ ႁူဝ်ၶိုၼ်ႈႁူဝ်ၶႆႈတႅင်သေ ၵၢင်လွတ်ႈဝၼ်းၼႂ် သဝ်းမူၼ်ႈသိူဝ်းၸႂ်။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တွၼ်ႈသိၼ်ၽုင်းႁိူင်း သမ်ႉဝႃႈၶမ်းၸဝ်ႈမိူဝ်းသဝ်းမိူင်းလႂ် ဝၢၼ်ႈလႂ် တီႈလႂ်ၵေႃႈၼေႃႈ ႁႂ်ႈဢၼ်သုၶသုၶေႃးၶိင်ႇ ဝၼ်းၼႂ် ဢမ်ႇလိူတ်ႈဢမ်ႇမႆႈလူၺ်ႈတႃႉဢေႃႈ။ ယွၼ်းသူးႁႂ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ မုၼ်ၼမ် ယႃႇႁႂ်ႈၽေးၶဵၼ်မႃးတမ်တႅင်းၸီး ယႃႇႁႂ်ႈမႃးမီးၼႂ်းတူဝ် ႁႂ်ႈဢၼ်သိူဝ်ၼူၵၼ်ၺၢၼ်းလႅၼ်မိုဝ်းႁွင်ႇဢူင်းၸႂ် ယွၼ်းသူးတိူင်ႇမႅင်ႇ။ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ မီးမုၼ်မီးၵၢမ်ႇ ယႃႇလႆႈၶမ်ၶၢမ်ႇတၢင်းတုၵ်ႉ လွင်ႈသုၵ်ႉယႃႇပေႃႇ တမ်ႈတီႈတူၼ်ၼေႃႇ ႁၢင်ႈၵႃႇယႃႉ ယူႇမူၼ်ႈၼႂ်းလႅင် လေႃးၵႃႉၵုၼ်ၵူၼ်း သိူဝ်းမူၼ်ႈၸႂ်လူၼ်ႉလွႆတႃႉ။ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၽိၵ်ႉၶု သဝ်းယူႇလူမ်ငၢႆႈ ပႆၽၢႆႇသၢင်ႈတေႃႇ ၽွင်းမိူဝ်ႈတူၼ် ၵႃႈၸၢင်ႈၼေႃႇ ယုၵ်ႉယဵပ်ႇယၢင်ႈ ႁေႃမႅင်ႇ တြႃးၸဝ်ႈတွႆႇၵၼ် ၵၢင်လွတ်ႈတၢင်းၸႃႉဝဝ်းတၼ်။ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သိၼ်သႂ် သမ်ႇလႂ်ပိူင်လႂ်သေၵေႃႈ ႁႂ်ႈလႆႈမိူၼ်ၼင်ႇ ၵၢင်ၸႂ်ဢၼ်ယိူင်ႈ ပေႁႂ်ႈမၼ်းသူၺ်မိတ်ႈၵိူင်းသုၼ်ႇ ထူပ်းႁၼ်ၵူႈယိူင်ႈလူၺ်ႈတႃႉ။ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လင်ႁွင်ႇ လွင်ႈလူၺ်ႈတၢင်းမွင်တၢင်းဝဝ်း ယႃႇႁႂ်ႈမႃးသဝ်းၼႂ်းတူဝ်ၼႂ်းၸႂ် ဝၼ်းၼႂ်သၢင်ႇလၢင်း ႁဝ်းၶႃႈလၢႆၶုၼ် ၵူပ်းၼၢင်းလၢတ်ႈယွၼ်းပၼ် ၵူႈမဵဝ်းဢၼ်ၶိူဝ်းလွင်ႈဢၼ်ႇတရေႇ ယႃႇႁႂ်ႈမႃးတမ်တွၵ်ႇသေ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ လွင်ႈၶီယႃႇႁႂ်ႈႁူႉ လွင်ႈလူႉယႃႇႁႂ်ႈၺႃး သၵ်းမိူဝ်ႈသၵ်းထႃႇ ဝိၸႃႇတမင်ႇၵလႃႇ ဝၼ်းမိူဝ်ႈၼႆႉ မေႃပႃႇယေႃးပုၵ်ႉတေႇ ယွၼ်းသူးတွင်းၵႃႈမေႃမီးပၼ်ဢေႃႈ။ လင်ႇၵႃႇလိၵ်ႈမၢၵ်ႇ ယွၼ်းသူးဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ မေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇ ၵေႃႉၸၢပ်ႈလင်ႇၵႃႇ မေႃလိၵ်ႈဢွၼ်ႇသၢင်ႈၵုင်ႇမႃး ဢဝ်တင်းသတ်ႉထႃႇၸေႇတၼႃႇ ၼမ်းၼႃႈသေလႄႈ ႁေႃးဢၢၼ်ႇ တႄႉၼင်ႇဝႃႈၼႂ်းၼႄႇ ၵူၼ်းၵႂၢမ်းၼမ်လၢႆ။ ၼင်ႇၵႃႈသူၸဝ်ႈႁဝ်းၶႃႈ လႆႈထွမ်ႇထမ်ႇမတြႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼၼ်ႉလႄႈသင် လႆႈလူႇလႆႈတၢၼ်းၸိူဝ်းၼႆႉလႄႈသင် လႆႈယွၼ်းသူးပၼ်ၸဝ်ႈႁဝ်းၸိူဝ်းၼႆႉလႄႈသင် ႁႂ်ႈလႆႈၸွမ်းလင်ႁိူဝ်းၶမ်း ႁူႉႁၼ်တြႃးထမ်းပွင်ႇလႅင်းသၢႆ ၸွမ်းၼင်ႇတူၼ်ဢလွင်းၸဝ်ႈလူၺ်ႈတႃႉ။ ပီၼႆႉလိူၼ်ၼႆႉယဝ်ႉ ႁဝ်းမႃးတႅမ်ႈလင်ႇၵႃႇ ၽႅဝ်ႁွတ်ႈဝိၸႃႇတမင်ႇၵလႃႇ ၶမ်းၸဝ်ႈပေႃႈၶူးဝႃးဝုၼ်းၸုမ်ႉတူၼ်သိၼ် ဢွင်ႈတီႈၼင်ႈလိၼ်မိူင်းၽူင်း ၵိုၼ်းပွင်ထၢၼ်ႇတိူဝ်းလၢႆ ၽႂ်ၵေႃႈဢၢၼ်းမိူဝ်းသူႇပွင်ႇ ၵုသူဝ်ႇတၢင်းလီတီႈၼႆႈ ပၼ်ထိုင်ပေႃႈမႄႈသြႃႇၺႃႇတိၵႃႇၸၢဝ်းၸၢတ်ႈ သမ်ႉထႅင်ႈၶူင်းၼၢတ်ႈမိူင်းၽီ ႁူၵ်းပၢင်မိူင်းသၢင် သၢဝ်းၽုင်ၸေးၸုင်ႇၵူႈငွၼ်း ႁဝ်းတွၼ်ႈပၼ်ၵႂႃႇဢဝ်ၸဵမ် သုၶိတႃႉ တုၵ်ႉၶိတႃႉ သတ်ႉတဝႃႇ ၸေႉၸွတ်ႇယၢတ်ႈ မွၵ်ႇလၢတ်ႈပိူင်ထွင်ႇ ဝၢင်းယိုၼ်ႈပၼ်ၸေး ဢဝ်ၸဵမ်ၵေႃႉတႅမ်ႈ ၵေႃႉႁေႃး ၵေႃႉထွမ်ႇ ၼႂ်းၸိုင်ႈၵုၼ်ထေး ႁႂ်ႈလႆႈၽႅဝ်ႁွတ်ႈဝဵင်းၼိၵ်ႈပၢၼ်ႇ ၵဝ်ႈၶၼ်ၸိုင်ႈၸွမ်ဢေး ၵူႈၽူႈလူၺ်ႈတႃႉ မုၼ်ဢူၺ်မုၼ်ၼေႃ။ သႃႇထု သႃႇထု သႃႇထု။ ဢေႃႈ သိုပ်ႇထႅင်ႈၵႂၢမ်းယွၼ်းသူးပၼ် ဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ 59 ပီ ႁႂ်ႈပေႃးလႆႈယူႇလီသုင်ဝၢၼ် ၵႂႃႇဝၼ်းတႃႇမိူဝ်းၼႃႈ။ ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈလႄႈ ၶမ်ႈဝၼ်းၼႂ် ယႃႇႁႂ်ႈၶီၸႂ် ယႃႇႁႂ်ႈမွင်ၸႂ် ယႃႇႁႂ်ႈမႆႈၸႂ် ႁႂ်ႈလွတ်ႈၽေးၶဵၼ် ႁႂ်ႈလွတ်ႈယေႃးၵႃႇတၢင်းပဵၼ် ၵူႈၸူဝ်ႈၵူႈယၢမ်း သေၵမ်းလူၺ်ႈတႃႉၼေႃ။ သႃႇထု သႃႇထု သႃႇထု။ ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈလႄႈ ၶမ်ႈဝၼ်းၼႂ် ယႃႇႁႂ်ႈၶီၸႂ် ယႃႇႁႂ်ႈမွင်ၸႂ် ယႃႇႁႂ်ႈမႆႈၸႂ် ႁႂ်ႈလွတ်ႈၽေးၶဵၼ် ႁႂ်ႈလွတ်ႈယေႃးၵႃႇတၢင်းပဵၼ် ၵူႈၸူဝ်ႈၵူႈယၢမ်း သေၵမ်းလူၺ်ႈတႃႉၼေႃ။ သႃႇထု သႃႇထု သႃႇထု။ ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈလႄႈ ၶမ်ႈဝၼ်းၼႂ် ယႃႇႁႂ်ႈၶီၸႂ် ယႃႇႁႂ်ႈမွင်ၸႂ် ယႃႇႁႂ်ႈမႆႈၸႂ် ႁႂ်ႈလွတ်ႈၽေးၶဵၼ် ႁႂ်ႈလွတ်ႈယေႃးၵႃႇတၢင်းပဵၼ် ၵူႈၸူဝ်ႈၵူႈယၢမ်း သေၵမ်းလူၺ်ႈတႃႉၼေႃ။ သႃႇထု သႃႇထု သႃႇထု။